ႁႄႇလူဝ်ႇ မႄႈ ပႂ်ႉၶႃႈၵမ်းၶႃႈ တေဢွၼ်မႄႈၵႂႃႇႁူင်းယႃ။ ၸၼ်ႉလႂ်လႃႇၼွင်ႉ။ ၸၼ်ႉ 10 ၶႃႈပီႈ ယိၼ်းၸူမ်း။ ႁႄႇလူဝ်ႇ မႄႈ မႃး ႁဝ်းၸူၵ်းပႂ်ႉသူၼႃႈလိပ်ႉၼႆႉၼႆႉ။ မႃးလွႆးလွႆးၵေႃႈလႆႈယူႇ ဢမ်ႇတၢပ်ႈလူဝ်ႇလႅၼ်ႈၼႃႇ။ ပီႈဢၢႆႈ မႄႈၶႃႈဢမ်ႇယူႇလီ လႆႈဢမ်ႇလႆႈ ပၼ်ၶႃႈၶိုၼ်ႈၵႂႃႇဢွၼ်တၢင်းၵွၼ်ႇ။ မႂ်းၵေႃႈလၢတ်ႈလႆႈတႄႉ ၼၼ်ႉပဵၼ်မႄႈမႂ်း ဢမ်ႇၸႂ်ႈမႄႈၵဝ်လူး။ ပေႃးတေလၢတ်ႈၵေႃႈ ၵဝ်လႆႈၸႂ်ဢႅဝ်ႇလႄႇ။ မႄႈမႂ်းလူဝ်ႇၼႅတ်ႈၵေႃႈ သမ်ႉသႅင်ႇသင်ၵဝ်လႃႇ။ သြႃႇၵေႃႉ မႂ်းတေၶိုၼ်ႈႁႃႉတေလူင်းၼႄႇ ပိူၼ်ႈမီးတၢင်းၵႂႃႇ။ ၵဝ်တေၶိုၼ်ႈႁႃႉတေလူင်း မၼ်းသႅင်ႇယႃႇသူယူႇႁႃႉ။ ယႃႇမႃးၶတ်းလူမ်းၵဝ်ၼႃႈ။ ၶႂ်ႈဝႃႈႁိုဝ်ၵေႃႈဝႃႈလႄႈ ၵဝ်ပႆႇပၼ်ၶိုၼ်ႈလူး။ တိၼ်ပီႈဢၢႆႈၼႆႉ ဢဝ်ပၢႆႈပၼ်ၵမ်း ပၼ်လိပ်ႉၶိုၼ်ႈၵႂႃႇတၢင်းၼိူဝ်ၵွၼ်ႇ။ ၵဝ်လၢတ်ႈယူႇၼႃႇ ႁႂ်ႈမႂ်းပႂ်ႉ ပေႃးမႂ်းလူဝ်ႇၼႅတ်ႈၵေႃႈ မူၼ်ႉၵႂႃႇတႂ်ႈၶႃၵဝ်ၼႆႉလူး။ ၶႂ်ႈဝႃႈႁိုဝ် တေၶိုၼ်ႈၸၼ်ႉလႂ်။ ၸၼ်ႉ 2 ဢႃႈ ဝႃႈႁိုဝ်။ ၸၼ်ႉ 2 ၸၼ်ႉ 2 ၸၼ်ႉ 2 တိုၵ်ႉလူဝ်ႇၶီႇလိပ်ႉယူႇၼႄႇ။ သူၸိူဝ်းၼႆႉ ၸွင်ႇမီးတူဝ်ငိုၼ်း။ မီးတူဝ်ငိုၼ်း တမ်းလႆႈၸပ်းမႃး။ ပီႈဢၢႆႈ တီႈၵဝ်ၼႆႉ မီးယူႇၼႃႇ ဢိတ်းတႄႉ ၸပ်းမႃး 200 ၵူၺ်းဢေႃႈ။ ပၼ်ၵဝ်ယိပ်းဝႆႉၵမ်းၵွၼ်ႇၼႃႈ။ ႁိူဝ်ႈ ၼႆႉဢဝ်ဝႆႉလႄႈၼႃႈ။ ဢဝ်ဝႆႉလႄႈ။ ႁိူဝ်ႈ ဢဝ်ဝႆႉ ဢဝ်ဝႆႉ တႃႇၸႂ်ႉၸၢႆႇမႂ်းလႄႈၼႃႈ။ ဢိူဝ်ႈ လီယဝ်ႉ။ ၸဝ်ႈလၢၼ်ႉ သွၼ်ႇတူၺ်းလူးၵႃႈႁိုဝ်။ ႁူမ်ႈၵၼ်တင်းမူတ်း 220။ သင်လႃႇၼႆႉ 220 ဢႃႈ သမ်ႉပၼ် 20 ၵူၺ်း။ ၵဝ်ဢဝ်ငိုၼ်းပၼ်မၼ်း တႃႇမၼ်းၸႂ်ႉၸၢႆႇ ၼႆႉသမ်ႉပၼ်ၵႃႈၶဝ်ႈမႂ်း။ ၶႂ်ႈဝႃႈႁိုဝ် ႁတ်းၶိုၼ်ႈသဵင်တေႃႇၵဝ်ယူႇႁႃႉ။ ပၼ်မႃးလႄႈ။ ပီႈဢၢႆႈ တူၺ်းလူးပုၼ်ႉ။ ၼႆႉပဵၼ်ႁဵၼ်းၼိုၵ်ႈႁဝ်း သင်ဝႃႈမီးလွင်ႈယၢပ်ႇၸႂ်သင် ဢမ်ႇၶႂ်ႈႁဵတ်းၵၢၼ်တီႈၼႆႈယဝ်ႉ သေၽူင်းႁႃလႆႈၼႃႈ။ မႂ်းၶႂ်ႈမႃးႁိမ်ၵူၼ်းၵဝ်ႁႃႉ ဢိုတ်းသူပ်းၼႃႈ။